မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၶႄႇယွၼ်းထႆးဝႃႈ ယႃႇပေႁွင်ႉၶဝ်ၸိၼ်းထဝ်း ၶႄႇမူၼ်ႇ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ငိုၼ်းတူႉငိုၼ်းပွမ် ၽႄႈလၢမ်းဝႆႉ တၢင်းပွတ်းတွၼ်ႈလႅၼ်လိၼ်။ ၶၢဝ်ႇထႅင်ႈႁူဝ်ၼိုင်ႈ ၽူႈၸၢႆးၵေႃႉၼိုင်ႈ မိုဝ်းယၢဝ်း တၢဝ်းယိပ်းၼၢင်းဢၼ်ႁဵတ်းၵၢၼ်ၼိူဝ်ႁိူဝ်းမိၼ်လႄႈ ထုၵ်ႇၺႃးတူတ်ႈတၢမ်ႇ ၶွၵ်ႈလႄႈတၢမ် မၢပ်ႇမႆငိုၼ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ၶႄႇၶႃႈ ယွၼ်းထႆးဝႃႈ ယႃႇပေႁွင်ႉၶႄႇဝႃႈ ၶႄႇမူၼ်ႇ ၸိၼ်းထဝ်း။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽွင်းလူင်ၾၢႆႇၵၢၼ်ဢႅဝ်ႇလႄႇလႄႈ ၾၢႆႇၵီႇလႃႇသပွတ်ႉၶႃႈၼေႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ လႆႈႁူပ်ႉထူပ်းတင်း ၽူႈတႅၼ်းၶႄႇၼႂ်းမိူင်းထႆးၼႆၶႃႈၼေႃႈ။ သေၵေႃႈလၢတ်ႈဝႃႈ သင်ႁူပ်ႉထူပ်းႁၼ်ၵူၼ်းဢႅဝ်ႇလႄႇၶႄႇၶဝ် ႁဵတ်းၽိတ်း ပေႃးဝႃႈၼႆၸိုင် ႁႂ်ႈလႆႈလၢတ်ႈၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ယႃႇပေၸႂ်ႉထွႆႈၵႂၢမ်းဢၼ်ဝႃႈ ၸိၼ်းထဝ်း ၶႄႇမူၼ်ႇ ယွၼ်ႉၵွပ်ႈပိူဝ်ႈဝႃႈ ႁူႉသိုၵ်းဝႃႈ မိူင်းထႆးၼႆႉ ဢမ်ႇပဵၼ်ဢူၺ်းလီတင်းၶဝ် ႁူႉသိုၵ်းၸိူင်ႉၼၼ်တႄႉတႄႉၼႆၶႃႈဝႃႈ။ ယဝ်ႉၵေႃႈလၢတ်ႈထႅင်ႈဝႃႈ ယွမ်းႁပ်ႉဝႃႈ ၵူၼ်းၶႄႇမၢင်ၸိူဝ်းဢၼ်ႁဵတ်းၽိတ်းၵေႃႈမီး ၵူၺ်းၵႃႈဝႃႈ ၵူၼ်းၶႄႇတီႈဢၼ်ၶဝ်ႈမႃးၸႂ်ႉငိုၼ်းၸႂ်ႉတွင်းၼႂ်းမိူင်းထႆးၵေႃႈ မီးတင်းၼမ်။ မၼ်းမီးတင်းၵူၼ်းလီလႄႈ ၵူၼ်းဢမ်ႇလီဢေႃႈ။ ၵူၺ်းၵႃႈ ၶေႃႈၵႂၢမ်းဢၼ်ဝႃႈ ၸိၼ်းထဝ်း ဢၼ်ဝႃႈၼၼ်ႉၼႆ မၼ်းပွင်ႇဝႃႈ မၵ်းမၼ်ႈ မိူၼ်ၸိူင်ႉၼင်ႇဝႃႈ လူမဝ်ဝႆႉၵူၼ်းတင်းမိူင်းယဝ်ႉ ၸိူင်ႉၼႆၼၼ်ႉၼႃႇၼေႃႈ။ တၢင်းထႆးၶဝ်တေႁွင်ႉဝႃႈ ယဵတ်ႇၼႆၶႃႈၼေႃႈ။ တၢင်းတႆးႁဝ်းတႄႉၵေႃႈ တေလႆႈဝႃႈ လူမဝ်ဝႃႈ သင်ဝႃႈႁဵတ်းၸိူင်ႉၼႆၶႃႈယဝ်ႉၼေႃႈ။ ပေႃးဝႃႈပိၼ်ႇပဵၼ်ၵႂၢမ်းတႆးႁဝ်းၶႃႈတႄႉ မၼ်းဢမ်ႇၵိုင်ႇလီ မဝ်ဢဝ်ဝႃႈၸိူင်ႉၼႆၵႂႃႇ တင်းသဵင်ႈတင်းမူတ်း မိူၼ်ၸိူင်ႉဝႃႈ ပႃၼဝ်ႈတူဝ်ၼိုင်ႈ ၼဝ်ႈတင်းသႃႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၵူၼ်းၶႄႇၼႆႉၵေႃႈ မၼ်းမီးတင်းၵူၼ်းလီလႄႈ ၵူၼ်းဢမ်ႇလီ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ တၢင်းၾၢႆႇၽွင်းလူင်ၾၢႆႇၵၢၼ်ဢႅဝ်ႇလႄႇၼႆႉၵေႃႈ လၢတ်ႈဝႃႈ သင်ဝႃႈမီးလွင်ႈႁဵတ်းၽိတ်းၼႆႉၵေႃႈ တေၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီး မိူၼ်ၼင်ႇဢၼ်မီးၵူၼ်းၶႄႇမႃးပိုတ်ႇၶွမ်ႇပၼီႇလႆႈတိူဝ်ႉ သူင်ႇၶူဝ်းၶွင်ပၼ်ၵူၼ်းၶႄႇၵမ်းသိုဝ်ႈၼၼ်ႉၵေႃႈ ဢၼ်ၼႆႉၵေႃႈ ဢမ်ႇၸွမ်းပိူင်ယူႇယဝ်ႉၼေႃႈ။ လွင်ႈၵူတ်ႇထတ်းဝႃႈ ၵႂၢတ်ႇလၢင်ႉဝႃႈ သင်ဝႃႈၸိူင်ႉၼႆၵေႃႈ တေၸၢင်ႈမီး ပေႃးယဝ်ႉၵေႃႈ တေႁူမ်ႈမိုဝ်းၵၼ်တင်းႁွင်ႈၵၢၼ်ၾၢႆႇၵၢၼ်ၵႃႉၵၢၼ်ၶၢႆ လႄႈ ႁွင်ႈၵၢၼ်ၾၢႆႇၵၢၼ်တေႃႉသူင်ႇဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇၶျွင်ႈ 3 တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၽူႈတႅၼ်းၶႄႇတႄႉၵေႃႈ ဢွၵ်ႇမႃးလၢတ်ႈယဝ်ႉၼႆၶႃႈၼေႃႈ ယႃႇပေႁွင်ႉၸိၼ်းထဝ်းၼႆၶႃႈဝႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ၶႃႈတေမႃးပႂ်ႉဢၢၼ်ႇႁဵတ်းၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ငိုၼ်းတူႉငိုၼ်းပွမ် ၽႄႈလၢမ်းဝႆႉ တၢင်းပွတ်းတွၼ်ႈလႅၼ်လိၼ်။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈႁွင်ႈၵၢၼ်ၶၢဝ်ႇ Karen News ၼႆၶႃႈၼေႃႈ ပိုၼ်ၽၢဝ်ႇဝႃႈ BGF PNA ၶႃႈ လႆႈတီႉၺွပ်းၵုမ်းတူဝ်ၵူၼ်းသွင်ၵေႃႉ ႁူပ်ႉထူပ်းႁၼ် ငိုၼ်းတူႉငိုၼ်းပွမ် ပဵၼ်ငိုၼ်းထႆးၶႃႈၼႃႇ တင်းၼမ်မၼ်းၼႆႉ 490,000 ဝၢတ်ႇ ၼႂ်းၸႄႈမိူင်းယၢင်းၼႆၶႃႈၼေႃႈ။ ဢၼ်တေႃႇ ၼႂ်းၸႄႈမိူင်းယၢင်း တီႈၸႄႈတွၼ်ႈမျႃႉဝတီႇၼၼ်ႉၶႃႈၼႃႇၼႆႉ ႁႅဝ်ၵေႃႈ ဢဝ်တူဝ်ၼႆႉသူင်ႇၵႂႃႇပၼ်တီႈ ၶွင်ႇသီႇသိုၵ်းမၢၼ်ႈၶဝ် ၼႂ်းဝဵင်းမျႃႉဝတီႇယဝ်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶႃသွင်ၵေႃႉၼႆႉ မီးတၢင်းၽိတ်းဝႃႈ လူၺ်ႈလွင်ႈ ၸႂ်ႉငိုၼ်းတူႉငိုၼ်းပွမ် ဝႃႈသင်ဝႃႈၸိူင်ႉၼႆ ၼႆၼၼ်ႉၼႃႇၼေႃႈ။ ႁႅဝ်ၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်း တၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ ၵေႃႈႁႂ်ႈလႆႈသတိၵၼ် မိူဝ်ႈဝႃႈတေႁပ်ႉငိုၼ်းမၢင်ႁဵင်ၼႆၶႃႈ ႁႂ်ႈလႆႈၵူတ်ႇထတ်းတူၺ်း ပေႃးယဝ်ႉၵေႃႈ တူၺ်းပႃးမၢႆမၼ်းၼႆၶႃႈၼႃႇ။ မၢႆမၼ်းၼႆႉတေပဵၼ် 7 ၶႃႈၼေႃႈ 7 ထ ထူင်း 4556865 ဢမ်ႇၼၼ်ၵေႃႈ 7 J ၶႃႈၼေႃႈ J ဢင်းၵိတ်ႉၼႆႉ 4556865 ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ Karen News တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈၾၢင်ႉပၼ်ၵူၼ်းမိုဝ်းယၢဝ်းၶဝ်ၼႆၼေႃႈ။ မီးၵူၼ်းၸၢႆးၵေႃႉၼိုင်ႈၶႃႈ မိုဝ်းဝႆးမိုဝ်းယၢဝ်းၶႃႈၼေႃႈ ၵႂႃႇလုပ်ႇၵႂႃႇတိူဝ်ႉၺႃး ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ်ၼႆသေၵေႃႈ ၺႃးတူတ်ႈတၢမ်ႇၶွၵ်ႈၵႂႃႇ 6 လိူၼ် လႆႈယေႃႇငိုၼ်း 35,000 ဝၢတ်ႇ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုမ်းတြႃးတီႈသိင်ႇၵပူဝ်ႇၶႃႈ လႆႈတႅပ်းတတ်းပၼ်တူတ်ႈတၢမ်ႇၶွၵ်ႈ ၽူႈၸၢႆးဢိၼ်းတီးယႃး ဢႃႇယု 35 ပီ ၵေႃႉၼိုင်ႈၶႃႈ တႃႇၶၢဝ်းတၢင်း 6 လိူၼ်။ ဝၢႆးလင်သေ မၼ်းၸၢႆးၼႆႉၵေႃႈ ယွမ်းႁပ်ႉၶႃႈၼေႃႈဝႃႈ လႆႈမိုဝ်းယၢဝ်းသေၵေႃႈ ၵႂႃႇယိပ်းၵႂႃႇတၢဝ်း ၵူၼ်းႁဵတ်းၵၢၼ်ၼိူဝ်ႁိူဝ်းမိၼ် ၶွင်သၢႆၵၢၼ်မိၼ် Singapore Airlines တႄႉၼႆၶႃႈ။ မိူဝ်ႈၽွင်းတီႈမိၼ်လုၵ်ႉတီႈမိူင်းၵွၵ်ႇၵုင်းထဵပ်ႈသေၵေႃႈ မုင်ႈၼႃႈသူႇၸူးသိင်ႇၵပူဝ်ႇ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 2 တီႈပူၼ်ႉမႃးၼေႃႈ။ လိူဝ်သေၼၼ်ႉ လုမ်းတြႃးၵေႃႈ လႆႈသင်ႇႁႂ်ႈမၼ်းၸၢႆးၼႆႉ ၸၢႆႇၵႃႈယေႃႇတႅၼ်းပၼ်တီႈ ၼၢင်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉ တႃႇငိုၼ်း 1,270 တေႃႇလႃႇသိင်ႇၵပူဝ်ႇ တူၵ်းငိုၼ်းထႆးယူႇ 35,000 ဝၢတ်ႇ ၸိူင်ႉၼႆဢေႃႈ။ လႆႈႁူႉဝႃႈ ၽူႈၸၢႆးၵေႃႉၼႆႉၶႃႈၼႃႇ မီးလွင်ႈႁဵတ်းတၢင်းသၢင်ႈ တီႈဢမ်ႇၵိုင်ႇငၢမ်ႇၼၼ်ႉၼႃႇၼေႃႈ။ မၼ်းၸၢႆးၼႆႉ ႁဵတ်းတေႃႇၼၢင်းဢၼ်ႁဵတ်းၵၢၼ်ၼိူဝ်ႁိူဝ်းမိၼ် ပိူၼ်ႈႁွင်ႉဝႃႈ ၼၢင်းႁိူဝ်းမိၼ်ၼႆၶႃႈယဝ်ႉၼေႃႈ။ မိူဝ်ႈၽွင်းတီႈ ဢွၵ်ႇၶၢဝ်းတၢင်းဝႆႉယူႇၼၼ်ႉ ႁဵတ်းၸိူင်ႉၼႆၶႃႈ ၵႂႃႇတိူဝ်ႉသႂ်ႇၼၢင်းၼႃႇၼေႃႈ ၵႂႃႇတိူဝ်ႉတီႈ ဢဝ်ၶေႃႈသွၵ်ႇၵႂႃႇတိူဝ်ႉသႂ်ႇ မိူၼ်ၸိူင်ႉဝႃႈ တီႈၵုမ်ႇၵူၼ်းႁႃႉ ၵႂႃႇတိူဝ်ႉၼိူဝ်ႉတိူဝ်ႉတူဝ်ပိူၼ်ႈႁဵတ်းၼႆၼေႃႈ။ ပဵၼ်သမ်ႉဝႃႈ ၼၢင်းၵေႃႉၼၼ်ႉၼႆႉၵေႃႈ ပၼ်ၾၢင်ႉတိူၼ်ယဝ်ႉ ယဝ်ႉၵေႃႈ ၼႄၾၢင်ႁၢင်ႈဝႃႈ ဢမ်ႇပေႃးၸႂ်ၼႃႇၼေႃႈ ယႃႇပေမႃးတိူဝ်ႉမႃး တိူဝ်ႉသႂ်ႇၶႃႈ သင်သင်ႁဵတ်းၼႆၼေႃႈ။ ၵူၺ်းၵႃႈဝႃႈ ၽူႈၸၢႆးၵေႃႉၼႆႉၵေႃႈ ဢမ်ႇသူၼ်ၸႂ် ယဝ်ႉၵေႃႈ ယုမ်ႉယုမ်ႉယၢႆႈယၢႆႈယူႇႁဵတ်းၼႆ ဢမ်ႇၵူဝ်ဢမ်ႇႁႄ ၸိူင်ႉၼႆၼၼ်ႉၼႃႇၼေႃႈ။ ထိုင်တီႈႁဵတ်းႁႂ်ႈ ႁူဝ်ၼႃႈၵူၼ်းႁဵတ်းၵၢၼ်ၼႆႉၼႆႉၵေႃႈ မႃးတူၺ်း ႁႄမႃးၸွႆႈၵႄႈလိတ်ႈႁဵတ်းၼႆ ယဝ်ႉၵေႃႈ ၶၢႆႉ ၼၢင်းၼၼ်ႉၵႂႃႇႁဵတ်းၵၢၼ်ထႅင်ႈတွၼ်ႈၼိုင်ႈ ၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ ဢွၼ်တၢင်းတီႈတေလူင်းႁိူဝ်းမိၼ်ၶႃႈၼႃႇ ၽူႈၸၢႆးၵေႃႉၼႆႉၵေႃႈ ယင်းပႆၵႂႃႇၸူးၼၢင်းၵေႃႉၼႆႉထႅင်ႈ ၼႂ်းပိုၼ်ႉတီႈ ဢၼ်ၵဵပ်း ၶူဝ်းၶွင်ဝႃႈသင်ဝႃႈ ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ ၸုၵ်းႁိမ်းၸမ်မၼ်းၼၢင်း ထိုင်တီႈမၼ်းၼၢင်းၼႆႉ သမ်ႉပေႃးၵူဝ်ၼႆဢေႃႈ။ ယဝ်ႉၵေႃႈ ယွၼ်းတၢင်းၸွႆႈထႅမ်တီႈႁူဝ်ၼႃႈၼၼ်ႉၼႃႇၼႄႇ။ ၵမ်းၼႆႉ ၵူၼ်းႁေႃႈႁိူဝ်းမိၼ်ၼႆႉၵေႃႈ လႆႈပွင်ႇလႅင်း လွင်ႈတၢင်းပိူင်ပဵၼ်ၼႆႉ တီႈၽူႈမီးပုၼ်ႈၽွၼ်းတၢင်းတႂ်ႈၼႃႇၼေႃႈ တီႈၼႂ်းၵႂၢင်းႁိူဝ်းမိၼ် ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈ ႁိူဝ်းမိၼ်လူင်းၵိုတ်းတီႈၵႂၢင်းႁိူဝ်းမိၼ်သၢင်းငီးယဝ်ႉၼႆ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းပလိၵ်ႈၶဝ်ၵေႃႈ ၶဝ်ႈမႃးႁၢင်ႈႁႅၼ်းတူဝ်ႈတၼ်းဝႆႉယူႇယဝ်ႉဝႃႈ ပေႃးဝႃႈမၼ်းလူင်းႁိူဝ်းမိၼ်ယဝ်ႉၼႆၵေႃႈ ၾၢႆႇပလိၵ်ႈၵေႃႈ ၺွပ်းတူဝ်မၼ်းၵႂႃႇၵမ်းလဵဝ်ဝႃႈၼေႃႈ။ ၶၢဝ်းယၢမ်းသိုပ်ႇမႃးၼႆၵေႃႈ လုမ်းတြႃးၵေႃႈ လႆႈတႅပ်းတတ်းသိၼ်ၸႂ် ပၼ်တူတ်ႈတၢမ်ႇၶွၵ်ႈ 6 လိူၼ်ၼေႃႈ။ ယဝ်ႉၵေႃႈ ပၼ်ၵႃႈယေႃႇတႅၼ်းၵႂႃႇ ၸိူင်ႉမိူဝ်ႈၵႆႈတီႈဝႃႈမႃးၼၼ်ႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉထရႄးဝ်းၼႆႉ တၢင်ႇဝႆႉၼႆၶႃႈ။ ၼႆႉၵေႃႈ ယုမ်ႇယမ်ဝႃႈ တေၸၢင်ႈပဵၼ်ၶေႃႈတွၼ်ႈသွၼ်ၶႃႈၼေႃႈ တွၼ်ႈတႃႇၵူၼ်းမိုဝ်းယၢဝ်း။ မၢင်ပွၵ်ႈမၢင်လႂ်ၼႆႉ ႁဝ်းႁၼ်မႄႈယႃႈၼၢင်းယိင်းၶႃႈၼေႃႈ တီႈပိူၼ်ႈဢူၼ်ႈဢူၼ်ႈၼူၼ်းၼူၼ်း ပိူၼ်ႈယုမ်ႉယုမ်ႉယၢႆႈယၢႆႈၼႆ မၢင်ပွၵ်ႈပိူၼ်ႈႁဵတ်းၵၢၼ်ပဵၼ်ၵူၼ်းႁဵတ်းၵၢၼ်ပၼ်သိူဝ်ႇဝိတ်ႉဢႃႈၼေႃႈ ပိူၼ်ႈၵေႃႈတေၵႆႉယုမ်ႉၵႆႉယၢႆႈၼႆ မၼ်းဢမ်ႇၸႂ်ႈလႄႈဝႃႈ ႁဝ်းတေၵႂႃႇတိူဝ်ႉၵႂႃႇယိပ်းပိူၼ်ႈလႆႈငၢႆႈၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်ၶႂ်ႈပၼ်ၾၢင်ႉၶႃႈၼႃႇ လွင်ႈလၢတ်ႈလွင်ႈၸႃၸိူဝ်းၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇလၢတ်ႈပူၼ်ႉပႅၼ်ပိူၼ်ႈၶႃႈၼႃႇ ပူၼ်ႉပႅၼ်ဢဝ်ၵႂၢမ်းလိူင်ႈ ၵႂၢမ်းတႄႉသိၼ်ႈတႄႉသိုဝ်ႈၵႂႃႇလႄႈ ၸိူဝ်းၼႆႉၼႆႉ ဢမ်ႇသင်ထုၵ်ႇၵေႃႈ ၸၢင်ႈၺႃးမိူၼ်ၵၼ်ၼႆၶႃႈၼေႃႈ။ ဢလူဝ်း တူၵ်းၶွၵ်ႈ 6 လိူၼ်ၵေႃႈ ဢမ်ႇသွၼ်ႇဝႃႈဢေႇၶႃႈၼေႃႈ ပီႈၼွင်ႉၼေႃႈ။ သုမ်းၶၢဝ်းယၢမ်းႁဵတ်းၵိၼ်ႁႃၵိၼ် ဝႃႈႁဵတ်းၸိူင်ႉၼႆၼေႃႈ ယဝ်ႉၵေႃႈလႆႈယေႃႇငိုၼ်းထႅင်ႈႁဵတ်းၼႆၼႃႇ။ ဢေႃႈၶႃႈ ယိၼ်းၸူမ်းၽူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ မႂ်ႇသုင်ၶႃႈ။